မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၼႆၶႃႈၼေႃႈ။ တွၼ်ႈထီႉၼိုင်ႈၶႃႈ ဢၼ်ၼႆႉၵေႃႈယူႇတီႈ ႁွင်ႈၵၢၼ်လူင်ၾၢႆႇၾိင်ႈၾႃႉရႃႇသီႇ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တေၸၢင်ႈမီးၾူၼ်တူၵ်းၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈသမ်ႉၼႆ ဢိင်ၼိူဝ်ၾူၼ်တူၵ်းႁႅင်းသေၵေႃႈ ႁဵတ်းႁႂ်ႈလၢႆလၢႆပိုၼ်ႉတီႈ တီႈၼႂ်းၵုၼ်ဢေးသျႃးၼႆႉၶႃႈၼႃႇ ၺႃးၽေးၼမ်ႉလူင် မီးၵူၼ်းလူႉသဵင်ႈသၢႆၸႂ်ၼႆႉ တင်းၼမ်တင်းလၢႆ။ ပေႃးဝႃႈမႃးၼပ်ႉႁူမ်ႈၼႆၵေႃႈ ႁဵင်ၵေႃႉပၢႆ ႁဵတ်းၸိူင်ႉၼႆဢေႃႈ။ ႁိူၼ်းယေးဝႃႈ သဵၼ်ႈတၢင်းသၢႆတၢင်းဝႃႈ ၸိူင်ႉၼႆ လူႉၵွႆၵေႃႈ မီးတင်းၼမ်တင်းလၢႆၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၾိင်ႈၾႃႉရႃႇသီႇၵွၼ်ႇၼႆၶႃႈၼေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလၵ်းလၵ်းလၢႆလၢႆၵေႃႈ ဝႃႈလႆႈၼႆၶႃႈ။ မိူဝ်ႈလဵဝ်ၼႆႉ ပေႃးႁွတ်ႈထိုင်မႃးၶိင်ႇၶၢဝ်းၵတ်းယဝ်ႉၼေႃႈ ၵူၺ်းၵႃႈဝႃႈ သမ်ႉႁွတ်ႈတေမီးၾူၼ်တူၵ်း ႁဵတ်းၸိူင်ႉၼႆၶႃႈဝႃႈၼႆ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ယူႇတီႈႁွင်ႈၵၢၼ်လူင်ၾၢႆႇၾိင်ႈၾႃႉရႃႇသီႇ တီႈၼႂ်းမိူင်းထႆးပွတ်းတွၼ်ႈၼိူဝ် လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉဝႃႈ ၼႂ်းဝၼ်းထီႉ 11 တေႃႇထိုင်ဝၼ်းထီႉ 14 လိူၼ်ထူၼ်ႈ 12 ပီ 2025 ၼႆႉ တီႈမိူင်းထႆးပွတ်းတွၼ်ႈၼိူဝ်ၶႃႈ ၾိင်ႈၾႃႉရႃႇသီႇၼႆႉ မၼ်းၸၢင်ႈမီးလွင်ႈပဵၼ်ပၢႆးလႅၵ်ႈလၢႆႈၼႆၶႃႈဢေႃႈ။ မၢင်တီႈမၢင်တီႈၼႆႉၵေႃႈ တေၸၢင်ႈမီးၾူၼ်တူၵ်းႁဵတ်းၼႆၼႃႇ။ ပေႃးဝႃႈဝၢႆးၾူၼ်ယဝ်ႉၼႆ ၾိင်ႈၾႃႉၼႆႉ မၼ်းတေတိူဝ်းၵတ်းမႃး 2 ထိုင် 4 တီႇၵရီႇသႄႇလ်သီႇယတ်ႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၵွပ်ႈၼၼ်လႄႈ ၽွင်းၶိင်ႇၶၢဝ်းတီႈၾိင်ႈၾႃႉရႃႇသီႇ မီးလွင်ႈလႅၵ်ႈလၢႆႈယူႇၸိူင်ႉၼင်ႇၼႆၼႆႉၼႆ မၼ်းၵေႃႈတေၸၢင်ႈတိူဝ်ႉၶိူၵ်ႈတေႃႇ လွင်ႈပၢႆးယူႇလီၵူၼ်းဝၢၼ်ႈၵူၼ်းမိူင်းၼႆၶႃႈ။ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယွၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ၾၢင်ႉသတိ လွင်ႈပၢႆးယူႇလီတူဝ်ၸဝ်ႈၵဝ်ႇၼႆၶႃႈဢေႃႈ။ ၵေႃႈၶေႃႈထီႉၼိုင်ႈၼႆႉၵေႃႈ ၵိၼ်ပၼ်ဢႃႇႁႃႇရတၢင်းၵိၼ်တီႈမီးၽွၼ်းလီ မိူၼ်ၸိူင်ႉၼင်ႇ ၶဝ်ႈမႆႈၽၵ်းမႆႈၼေႃႈ ယဝ်ႉၵေႃႈ ၵိၼ်ပၼ်မၢၵ်ႇမႆႉၶႃႈၼေႃႈ မိူၼ်ၸိူင်ႉၼင်ႇ ၼမ်ႉမၢၵ်ႇၽႃႈ မၢၵ်ႇၽႃႈၼႆႉၵေႃႈလီၼႃႇၶႃႈၼေႃႈ လိူဝ်သေဝႃႈမၼ်းမီးဝီႇတႃႇမိၼ်ႇသီႇယဝ်ႉၼႆ မၼ်းယင်းမီးၼမ်ႉၵတ်ႉၸွႆႈႁႄႉၵင်ႈ ၼင်ႇႁိုဝ်ႁဝ်းၶႃႈ တေဢမ်ႇပဵၼ်ဝတ်းပဵၼ်ဢၼ်လႆႈငၢႆႈႁႄႉၼႆၶႃႈၼႃႇ။ လွၵ်းလၢႆးၵိၼ်မၢၵ်ႇၽႃႈတႄႉၵေႃႈ ငၢႆႈငၢႆႈၵူၺ်းၼႆၶႃႈၼေႃႈ ၵိၼ်ပၼ်ၼမ်ႉမၼ်းၶႃႈၼႃႇ မိူၼ်ၸိူင်ႉၼင်ႇဝႃႈ ၼမ်ႉမၢၵ်ႇၽႃႈႁေ ၼမ်ႉၽိူင်ႈႁေ ၵိူဝ်ဢိၼ်ႉမႃးလေႃးလႄးၵၼ် ယဝ်ႉၵေႃႈသႂ်ႇၼမ်ႉဢုၼ်ႇႁႄႉၼႆႉ ဢၼ်ၼႆႉၶႃႈၵေႃႈ ၵႆႉႁဵတ်းၵိၼ်ၼႃႇ ၶဝ်ဝႃႈမၼ်းမီးၽွၼ်းလီၼႆၶႃႈ။ ယဝ်ႉၵေႃႈ မၢၵ်ႇဢႅပ်ႉပိူဝ်ႇ မၢၵ်ႇၵႅမ်ႈၶွင်ႇ မၢၵ်ႇဢိတ်ႇ မၢၵ်ႇၸၢင်ႈလႄႈ ၸိူင်ႉၼႆၶႃႈၼေႃႈ ႁဝ်းၶႃႈဝၵ်ႉတဝ်ႉလႄႈ ဢၼ်လႂ်ၵေႃႈ ၵိၼ်ပၼ်ၵေႃႈလႆႈ ပေႃးဝႃႈႁႅင်းၵမ်ႉထၢၼ်ႈတူဝ်ႁဝ်းၶႃႈလီၼႆ ႁဝ်းၵေႃႈတေဢမ်ႇပဵၼ်ဝတ်းပဵၼ်ဢၼ်လႆႈငၢႆႈၸိူင်ႉၼႆၼေႃႈ။ ထီႉသွင်ၼႆႉၵေႃႈ လိုဝ်ႈႁိုဝ်ပၼ်ႁႂ်ႈပဵင်းပေႃးၶႃႈ။ ထီႉသၢမ်ၼႆႉၵေႃႈ ၵိၼ်ပၼ်ၶဝ်ႈမႆႈၽၵ်းမႆႈ ၵိၼ်ပၼ်ႁႂ်ႈမၼ်းမီးၶႃႇပူဝ်ႇႁၢႆႇတရဵတ်ႉ ၶႃႇပူဝ်ႇႁၢႆႇတရဵတ်ႉၵေႃႈ တေပဵၼ်ယူႇၼႂ်းၶဝ်ႈၼေႃႈ ဢမ်ႇဝႃႈတေပဵၼ်ၶဝ်ႈႁႃႉ ၶဝ်ႈသဵၼ်ႈ ၶဝ်ႈသွႆးဝႃႈ သင်ဝႃႈၸိူင်ႉၼႆၼေႃႈ။ ယဝ်ႉၵေႃႈ ႁႂ်ႈမၼ်းမီးပရူဝ်ႇတိၼ်း ပရူဝ်ႇတိၼ်းၼႆႉသမ်ႉ ယူႇတီႈၼႂ်းၼိူဝ်ႉၼေႃႈ ၼိူဝ်ႉမူ ၼိူဝ်ႉပႃ ၸိူင်ႉၼႆ ၶႆႇၵႆႇလႄႈ ၸိူင်ႉၼႆၼေႃႈ။ ထီႉသၢမ်ၼႆႉၵေႃႈ ၽၵ်းၼေႃႈ ၽၵ်းယိူဝ်ႈၼၢင်းၶဵဝ်ဝႃႈ သင်ဝႃႈ ၸိူင်ႉၼႆၶႃႈ။ ထႅင်ႈတွၼ်ႈၼိုင်ႈၵေႃႈ သႂ်ႇပၼ်သိူဝ်ႈၽႃႈဢုၼ်ႇဢုၼ်ႇၶႃႈၼႃႇ။ မၢင်ၵေႃႉၼႆႉ ၵႆႉၶၢႆၶိင်ၶႃႈၼေႃႈ ပေႃးဝႃႈႁွတ်ႈထိုင်ၶိင်ၶၢဝ်းၵတ်းတႄႉၼႆႉၼေႃႈ ၼုင်ႈပၼ်သိူဝ်ႈဢုၼ်ႇဢုၼ်ႇၶႃႈ မၼ်းတေႁဵတ်းႁႂ်ႈႁဝ်းၼႆႉၵေႃႈ ဢုၼ်ႇဢူၵ်းဢုၼ်ႇၸႂ်ၼၼ်ႉၶႃႈၼႃႇ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈၼႆႉ ႁႂ်ႈဢၢပ်ႇပၼ်ၼမ်ႉဢုၼ်ႇၼႆၶႃႈၼေႃႈ ယႃႇပေၵိုင်ႉၵၢင်ႉဢၢပ်ႇၼမ်ႉၵတ်းၼႆၶႃႈ။ လႄႈ တီႈႁိူၼ်းလႂ်ၶႃႈၼေႃႈ တီႈဢၼ်ဢဝ်ၵႅတ်ႉမႃးႁဵတ်းပဵၼ်ၼမ်ႉဢုၼ်ႇၼႆၶႃႈၼႃႇ ဢၼ်ၼႆႉၵေႃႈ ႁႂ်ႈလႆႈသတိ။ မိူဝ်ႈပူၼ်ႉမႃးၼႆႉ ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီပိူၼ်ႈၼႆႉၵေႃႈ မႃးပၼ်ၾၢင်ႉၶႃႈၼေႃႈ ပေႃးဝႃႈဢဝ်ၵႅတ်ႉမႃးႁဵတ်းပဵၼ်ၼမ်ႉဢုၼ်ႇၼႆၶႃႈၼႃႇ ဢမ်ႇသင်ထုၵ်ႇ မၼ်းၵေႃႈၸၢင်ႈပဵၼ်ၽေးလႆႈ။ မိူဝ်ႈၽွင်းတီႈပီႈၼွင်ႉၶႃႈဢၢပ်ႇၼမ်ႉယူႇၼၼ်ႉၶႃႈၼႃႇ သင်ဝႃႈမၼ်းပဵၼ်ဢဝ်ၵႅတ်ႉႁေၵေႃႈ ႁဵတ်းၼမ်ႉဢုၼ်ႇၼႆၼႆႉ ပေႃးဝႃႈမၼ်းမီးသဵဝ်ႇဢွၵ်ႇမႃး သဵဝ်ႇမၼ်းလၢၵ်ႇလၢၵ်ႇလၢႆးလၢႆးၼႆႉ ႁႂ်ႈပီႈၼွင်ႉၶႃႈၼႅတ်ႈဢွၵ်ႇႁွင်ႈၼမ်ႉၵမ်းလဵဝ်ၼႆၶႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ပေႃးဝႃႈပီႈၼွင်ႉၶႃႈ လုတ်ႇဢဝ်သဵဝ်ႇၵႅတ်ႉၼၼ်ႉၵႂႃႇၼႆ ဢမ်ႇသင်ထုၵ်ႇ မၼ်းတေၸၢင်ႈႁဵတ်းႁႂ်ႈလိုမ်းတူဝ်လႆႈႁဵတ်းၼႆၶႃႈဢေႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်တွၼ်ႈၶွင်ၾိင်ႈၾႃႉရႃႇသီႇၼႆၶႃႈဢေႃႈ။ မိူင်းထႆးပွတ်းတွၼ်ႈၼိူဝ်ဝႃႈၼႆသေတႃႉ ပီႈၼွင်ႉႁဝ်းၶႃႈ တီႈဢၼ်ယူႇဝႆႉတီႈၼႂ်းမိူင်းတႆးၶႃႈၼေႃႈ ဢမ်ႇဝႃႈတေပဵၼ်မိူင်းတႆးပွတ်းဢွၵ်ႇ မိူင်းတႆးပွတ်းၸၢၼ်းၼႆၵေႃႈ ႁႂ်ႈလႆႈသတိပႃးၶႃႈၼေႃႈ။ လွင်ႈၾူၼ်တူၵ်းႁဵတ်းၼႆၵေႃႈ ပေႃးဝႃႈမၼ်းၵေႃႈမီးၸမ်ၸမ်ၵၼ်ၵူၺ်းႁဵတ်းၼႆၶႃႈဢေႃႈ။ ပီႈၼွင်ႉၶႃႈ ဢၼ်ယူႇတၢင်းပွတ်းႁွင်ႇၵေႃႈ လုမ်းလႃးတူၺ်းထိုင်ပၢႆးယူႇလီၵၼ်ၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈတွၼ်ႈၼိုင်ႈႁေၼႆၼေႃႈ။ ၵမ်းၼႆႉႁဝ်းၶႃႈသမ်ႉမႃးထႅင်ႈတွၼ်ႈၼိုင်ႈၶႃႈ။ ၽေးသၽႃႇဝ ၽေးၾူၼ်ပီၼႆႉၼႆႉ ၵျၢမ်းၼႃႇၶႃႈၼေႃႈ ၶဝ်ႈၼႂ်းၵုၼ်ဢေးသျႃးၼႆႉ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၾူၼ်ၶဝ်ႈတီႈ ဢေးသျႃးၶႃႈၼေႃႈ ႁၢဝ်ႈၵႅမ်ႈ တႄႉတႄႉဝႃႈဝႃႈ မိူၼ်ၸိူင်ႉၼင်ႇတီႈ ဢိၼ်းတူဝ်ၼီးသျႃးၼႆႉ ဢဝ်ဢသၢၵ်ႈသၢႆၸႂ်ၵူၼ်းမိူင်းၵႂႃႇၼႆႉ 950 ၵေႃႉၶႃႈ။ တီႈသီလင်ႇၵႃႇသမ်ႉ 672 ၵေႃႉ ႁဵတ်းၸိူင်ႉၼႆဢေႃႈ။ လူမ်းလႅင်ႉလူင် ၾူၼ်လူင် ဢၼ်ၶဝ်ႈ ၼႂ်းပွၵ်ႈၵမ်းၼႆႉၼႆႉ မၼ်းႁၢဝ်ႈႁႅင်းၼႃႇၼႆၶႃႈၼေႃႈ။ မၼ်းၼႆႉၵေႃႈ လႆႈၽတ်ႉဢဝ် သဵၼ်ႈတၢင်းသၢႆတၢင်းဝႃႈ ႁိူၼ်းယေးဝႃႈ ၶူဝ်ဝႃႈ သွင်ဝႃႈ ၸိူင်ႉၼႆ လၢႆလၢႆမိူင်း တီႈၼႂ်းၵုၼ်ဢေးသျႃးတႂ်ႈ လႄႈ ဢေးသျႃးၸဵင်ႇၸၢၼ်းဝၼ်းဢွၵ်ႇ မိူဝ်ႈၶၢဝ်းတၢင်းဢမ်ႇလၢႆဝၼ်း တီႈပူၼ်ႉမႃးၼၼ်ႉၼႆၶႃႈဢေႃႈ။ ႁဵတ်းႁႂ်ႈၵိူတ်ႇၶိုၼ်ႈပိူင်ပဵၼ် ၼမ်ႉထူမ်ႈၼမ်ႉၼွင်းယႂ်ႇလူင် လိၼ်ၵူၼ်ႇလိၼ်ပင်း ၼမ်ႉထူမ်ႈႁၢဝ်ႈႁႅင်း လႄႈ မူႇဝၢၼ်ႈမၢင်တီႈၶႃႈၼေႃႈ တင်းၼမ်တင်းလၢႆၼႆႉ ထုၵ်ႇၺႃးတတ်းၶၢတ်ႇ မိူၼ်ၸိူင်ႉၼင်ႇ သဵၼ်ႈတၢင်းၵွႆ ဢမ်ႇၸၢင်ႈၶဝ်ႈ ဢမ်ႇၸၢင်ႈဢွၵ်ႇ ၶူဝ်ၵေႃႈၵွႆ လႄႈ ၸိူင်ႉၼႆၼႃႇ။ ပေႃးဝႃႈမႃးၼပ်ႉသွၼ်ႇႁူမ်ႈ သဵၼ်ႈသၢႆမၢႆ ၵူၼ်းတီႈဢၼ်လူႉသဵင်ႈသၢႆၸႂ်ၵႂႃႇၼႆႉၼႃႇ တင်းသဵင်ႈတင်းမူတ်းၵေႃႈ မီးယူႇ 1750 ၵေႃႉၼႆၶႃႈ။ လႄႈ မီးၵူၼ်းဝၢၼ်ႈၵူၼ်းမိူင်းထႅင်ႈ ဢၼ်ႁူဝ်လၢၼ်ႉၵေႃႉမၼ်း တီႈလႆႈႁပ်ႉၽွၼ်းတုမ်ႉယွၼ်ႈ ၼႂ်းပွၵ်ႈၵမ်းၼႆႉ ၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ႁႅဝ်းလႄႈ ဢၼ်ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼႃႇ တၢင်းၾၢႆႇၽူႈလူင်ႉလႅၼ်ႇ ၾၢႆႇပၵ်းတႃသၽႃႇဝသိင်ႇဝႅတ်ႉလွမ်ႉၶဝ်ၼႆႉၵေႃႈ လႆႈပၼ်တၢင်းႁၼ်ထိုင်ဝႃႈ ပေႃးမႃးတူၺ်း ဢၼ်ၾိင်ႈၾႃႉၵၢပ်ႈပၢၼ်မိူဝ်ႈလဵဝ်ၼႆႉၼေႃႈ တင်ႈတႄႇပီ 2024 2025 မႃးၼႆႉ မၼ်းႁၢဝ်ႈၵႅမ်ႈႁႅင်းၼႃႇ လႄႈ မၼ်းၵေႃႈၵႆႉၵႆႉပဵၼ်ၼႃႇ ၵမ်းၵမ်းပဵၼ်ႁႂ်ႈၼႆ ဢၼ်ၼႆႉမၼ်းၼႄၾၢင်ႁၢင်ႈဝႃႈ လူၵ်ႈလုမ်ႈၾႃႉၵူၼ်းႁဝ်းၶႃႈၼႆႉ မၼ်းမီးလွင်ႈပဵၼ်ပၢႆးလႅၵ်ႈလၢႆႈၶႃႈၼေႃႈ။ ပေႃးဝႃႈႁွၼ်ႉၵေႃႈႁွၼ်ႉတႄႉႁွၼ်ႉဝႃႈ ပေႃးဝႃႈမႆႈၵေႃႈမႆႈၼႃႇ ပေႃးဝႃႈၵတ်းၵေႃႈၵတ်း ပေႃးဝႃႈၾူၼ်တူၵ်းၵေႃႈတူၵ်းတႄႉတူၵ်းဝႃႈႁႂ်ႈၼႆ မိူၼ်ၼင်ႇမိူင်းဢိၼ်းတူဝ်းၼီးသျႃး မိူင်းလဵဝ်ၵူၺ်းၼႆႉၶႃႈၼေႃႈ မီးၵူၼ်းလူႉသဵင်ႈသၢႆၸႂ်ၼႆႉ ၼမ်ထိုင် 950 ၵေႃႉၶႃႈ။ တီႈသီလင်ႇၵႃႇသမ်ႉ မီးၵူၼ်းလူႉသဵင်ႈသၢႆၸႂ်ထိုင် 672 ၵေႃႉႁႂ်ႈၼႆဢေႃႈ။ ဢေႃႈၶႃႈ လိူဝ်သေၼၼ်ႉ တီႈမိူင်းထႆးၵေႃႈ ၺႃးႁႅင်းမိူၼ်ၵၼ်ၶႃႈၼေႃႈ။ တီႈမိူင်းထႆးပွတ်းတွၼ်ႈတႂ်ႈၼၼ်ႉၶႃႈၼႃႇ ၵူၼ်းဝၢၼ်ႈၵူၼ်းမိူင်းဢၼ်လူႉသဵင်ႈၵေႃႈမီး ဢၼ်ၸဵပ်းမၢတ်ႇၵႂႃႇၵေႃႈမီး ႁိူၼ်းယေးဝႃႈႁင်ဝႃႈၸိူင်ႉၼႆ ၵွႆႁႂ်ႈၼႆၵေႃႈမီးတင်းၼမ်ႁႂ်ႈၼႆၼႃႇ။ မိူဝ်ႈလဵဝ်ၼႆႉတႄႉ မၼ်းၵေႃႈႁၢဝ်ႈၵႅမ်ႈၼႃႇတႄႉၶႃႈၼေႃႈ လွင်ႈၽေးသၽႃႇဝၼႆႉၶႃႈၼႃႇ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈလႄႈ ၸိူင်ႉၼႆၼေႃႈ ၵေႃႈၽိူမ်ႉထႅမ်မႃးလႆႈၶႃႈ။ မၢင်တီႈၼႆႉ ၼမ်ႉထူမ်ႈပဵၼ်တႄႉပဵၼ်ဝႃႈၼေႃႈ မၢင်တီႈသမ်ႉႁႅင်ႈလႅင်ႉၶႃႈၼႃႇ။ မိူၼ်ၸိူင်ႉၼင်ႇတီႈမိူင်းဢီႇရၢၼ်းၼၼ်ႉ ၶဝ်ၼႆႉၵေႃႈ ႁူပ်ႉထူပ်းၽေးႁႅင်ႈလႅင်ႉ ၼမ်ႉမီးဢမ်ႇပဵင်းပေႃး ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ ဢေႃႈ မႂ်ႇသုင်ၶႃႈ။